ပေႃးႁဝ်းပူၼ်ႉပႅၼ် တႄႉၶႂၢင်ၸၢတ်ႈၼိုင်ႈ သမ်ႉၶိုၼ်ႈသၢပ်ႇၽေႃႇတႅၼ်း တႄႉၼႆႉၽေႃႇတႅၼ်း။ သင်ဝႃႈပၼ်ပဵၼ်သူပ်းၵေႃႈသူပ်းၵူႈ ၽူႈၽႃႇလၵ်ႉၵႂၢမ်းၵေႃႈၼေႃႈ ပိူၼ်ႈၶႂၢမ်းမႃးၵူၼ်းဢၵ်ႉၼၵ်ႉဢမ်ႇၵွင်ႈ ပၢႆသမ်ႉၽၢၼ်ႁဵၼ်းၵွပ်ႈၵႅၼ်ႇ။ သႅၼ်ၸႃႉၽႂ်လႆႈႁၼ်ၵေႃႈ ၶွင်ၵေႃႈပေႃးမိုၼ်းသူပ်းမႃးပၢၵ်ႇ မႄႈမႄႈမိုဝ်းယိုဝ်းၸူးၵၼ် မႄႈမႄႈမိုဝ်းၵေႃႈယိုဝ်းၸူးၵၼ် တႄႉ သင်ဝႃႈၼႆၵေႃႈ ပေႃးၽႂ်ၼႆ ၽိတ်းထုၵ်ႇသႃႇဝၵ ၽႂ်ၵေႃႈ ၸႂ်ထိုင်ၼိုၵ်းၵၼ်တႄႉလႆႈ။ ဢၼ်ၼႆႉ လီလႆႈထိင်းပႂ်ႉသိၼ် ၵူႈၵေႃႉၵူႈၵူၼ်း သဝ်းႁွၼ်ၼႃႇပၼ်မီး တႄႉၼေႃႈပၼ်မီး။ ၼႆႉၵေႃႈ ႁူႉၵႃႈတၵ်းလႆႈယူႇသႃႇ ဢၼႃႇၵၢတ်ႈၵၢင် ၵူႈၵူၼ်းၵူႈၼၢင်းႁွၼ် ၵူႈသမ်ႉတၵ်းမီးတီႈလင်ၸီး။ ဢေႃႈ ၸဝ်ႈၶွင်ႁူႉတၵ်းလႆႈမီးဢၵျူဝ်းၵွၼ်ႇၼေႃႈ သတ်ႉတေႃးၵေႃႈ လိူဝ်ၶိုၼ်ႈဝဵင်းၸွမ် လိူဝ်ၶိုၼ်ႈဝဵင်းၸွမ် ၼၼ်ႉၶႃႈၼေႃႈ။ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ၼႆႉၼႄႇ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ဢွၼ်ၽွမ်ႉၵၼ်ပၼ်သီလမ် သိၼ်ႁႃႈပႃး ႁူႉတေလႆႈမီးသတၢင်ႇႁွမ် ၶွင်ႁူႉတေလႆႈမီးသတၢင်ႇႁွမ်။ ဢေႃႈ တီႈၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင်။ ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင်ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်ႇမိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႆႉၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၢၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်ႈသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵျၢမ်းၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈႁၼ်ႁူႉၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ၵုၵ်ႉတေႇ သၢၵ်ႈသေႇၶၢမ်ႇ ဢွၼ်ႁွၼ်ႉပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်း သၢၵ်ႈသေႇၶၢမ်ႇ သမ်ႉလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီ လိၼ်မျႃႉႁွင်ႇတၼ် ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၶုပ်ႉ ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇ ၸွႆႈႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်း သၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတဵမ်။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိၼ်ၽႅတ်ႈထွၼ်။ ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင်။ သင်ဝႃႈၸဝ်ႈဢွင်ႇပေႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽြႃးယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယႂ်ႇ လႅင်ႉသူ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ ၶွင်ၶၢႆၼင်ႇၶွင်လူႇ တီႈယူႇၼင်ႇႁေႃၶမ်း ၶွင်လီဢမ်ႇတၢပ်ႇၼမ် ၶီႈယႃႈပေႉၵမ်ၶဝ်ႈ ၶွင်ဢမ်ႇၼမ် ယႃႇၵိၼ်ၸမ်ႁူလွင်ႈ ၶွင်ဢမ်ႇလီပိူၼ်ႈပႅတ်ႈ ဢၢႆမၢၵ်ႇတႅတ်ႇၵဵပ်းဢဝ် ၶွင်ပႅတ်ႈလၢႆပိူၼ်ႈဝၢင်း တူၵ်းၵၢင်တၢင်း ယႃႇၵဵပ်းဝႆႉ ၶွင်မဝ်ပိူၼ်ႈၸၢင်ႈပႅတ်ႈ ယႃႇႁိပ်ႇၼႅတ်ႈၵဵပ်းဢဝ် ၶွင်လီပေႃႈမီးမိူဝ်ႈ ၵူၼ်းငိူဝ်ႈဢမ်ႇမေႃၵိၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၽဵၼ်ႇၶူင်းငိုၼ်းႁၢဝ်ၶမ်း လႆႈၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈလူ လႆႈတူၺ်း လႆႈႁူပ်ႉထူပ်းထိုၵ်ႇၺႃး တၢင်းလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမေႃဢုပ်ႇ မေႃလၢတ်ႈ မေႃသိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တၢင်းဝဵင်း ၵိလေႇသႃႇလွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵွၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵင်း ၵိလေႇသႃႇလွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢၼ်လီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ။ ယႃႇပေႁႂ်ႈမီးၵႂၢမ်းၸၢၼ်ႇၽီလူင် ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵင်း ၵိလေႇသႃႇလွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇမႄးဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵင်း ၵိလေႇသႃႇလွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ။ ယႃႇပေႁႂ်ႈမီးၵႂၢမ်းၸၢၼ်ႇၽီလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူလမ်တူဝ်၊ ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယေႃးမိုဝ်းၶိုဝ်းတၢင်း ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢမ်ႇဝႃႈတၢင်းလႅင် FM တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင် ယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး။ ယႃႇပေလႆႈလီဝိူဝ်ႇ လီၸင်းလီၸၢၼ်း ဝိၼ်ႇဝၢႆႇ ၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈၼေႃႈ။ တီႈငဝ်းၶဝ်ႈၼႃႈလီ ၵွင်မွင်းယၢမ်းမျၢတ်ႈဝႃး ဝၼ်းမိူဝ်ႈၼႆႉၵေႃႈ လႆႈယုၵ်ႉယွင်ႈ ၶေႃႈသဵတ်ႈၸႃႇတြႃး ဢေႃးဝႃႇတ ပုတ်ႉထၵေႃးတမၽြႃး တီႈၸဝ်ႈႁဝ်းၶႃႈ လႆႈဢွင်ႇမႅင်ႇပေႉ ယၢၼ်သူႇ တင်းပႅတ်ႇပိူင်သေလႄႈ ၼမ်ႉၵႂၢမ်း လႆႈလေႃႇမုၼ်တူၼ်ၸႂ်ပၼ် ပုၵ်ႉတီႈၼိုင်ႈၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ပဵၼ်ဢမတႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၶိူဝ်းတႆးႁဝ်းၶႃႈ ပေႃႈထဝ်ႈသၢႆမၢဝ်း ၸိုဝ်ႈၼမ်ႉၵႂၢမ်းဝႃႈ ၵႃႇမလွင်ႈလီ ပီႈၼွင်ႉႁဝ်းၶႃႈ။ ၵႃႇမလွင်ႈလီ မၼ်းပဵၼ်ၼင်ႇႁိုဝ် ပေႃးၸေးလေး ၵႃႇမလွင်ႈလီၼႆႉ တႄႇတီႈမၼေႃးၵၢမ်ႇ တႄႇတီႈတၢင်းမၢၵ်ႇႁူဝ်ၸႂ် တၢင်းပၢႆးဝူၼ်ႉ မၢၵ်ႇဢွၵ်းဢေႃ ၶွင်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၵူၼ်းႁဝ်းမီးမၼေႃးၵၢမ်ႇ မၼ်းမူတ်းသႂ် ၸႂ်မၼ်းၸႅတ်ႈၸၢင်ႇယဝ်ႉၶႃႈ တၢင်းလႅင်းပၢင်ႇထွင်ႇ ပိူင်ပၼ်တၢင်းဝူၼ်ႉ တၢင်းႁဵတ်းတၢင်းလၢတ်ႈ ပေႃးဝူၼ်ႉလီ တၢင်းႁဵတ်းၵေႃႈတေဢွၵ်ႇမႃးလီၶႃႈ တၢင်းလၢတ်ႈၵေႃႈတေဢွၵ်ႇမႃးလီၶႃႈ။ မၼေႃးၵၢမ်ႇၵူၼ်းႁဝ်း မၼ်းပဵၼ်ၵူၼ်းၸႂ်လမ် ၶီၸႂ်ပိတ်းၸႂ်ပွတ်း ၸႂ်ၵူတ်ႉၸႂ်ငေႃး တၢင်းႁဵတ်းၵေႃႈတေဢွၵ်ႇမႃးမိူၼ်ၼင်ႇၼၼ်ၼေႃႈ တၢင်းလၢတ်ႈၵေႃႈတေဢွၵ်ႇမႃးပဵၼ်ၼင်ႇၼၼ်ၼေႃႈ ၵျူဝ်းၼမ်ႉတွၼ်းၵေႃႈၸွမ်းမႃးၼင်ႇၼၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းပူႇႁဝ်းၼၢႆးႁဝ်း လႆႈသင်ႇသွၼ်သုင်ႇမႃႇ ဢေႃးဝႃႇတ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယိပ်းထိုဝ်မၼ်ႈၵိုမ်း လႆႈမၵ်းမၼ်ႈမၼ်ႈၵိုမ်းယူႇၼၼ်ႉၵေႃႈ ပိူၼ်ႈႁွင်ႉဝႃႈ သိုဝ်ႈၼၼ်ႉၵိၼ်ဢမ်ႇမူတ်း ၵူတ်ႉၼၼ်ႉၵိၼ်ဢမ်ႇႁိုင်။ ၸွင်ႇႁၼ်ၶႃႈ ၵူၼ်းႁဝ်း ဢမ်ႇဝႃႈၵိူတ်ႇပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တၢၼ်ႇလႂ်ၵေႃႈယဝ်ႉ ပေႃးမီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇ ဢလူဝ်းလူဝ်း တၢင်းယူႇလီၵေႃႈၼမ် တၢင်းၵျၢင်ႉတၢင်းၵမ်ၵေႃႈလီ ႁိမ်းႁွမ်းၼႆႉ မီးယၢၼ်ႇသူႇၽေးၶဵၼ်ဢီႈႁင်ႁေမဵဝ်း ၵွပ်ႈပိူဝ်ႈမီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇလူး မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇမုသႃႇဝႃႇတ သုရႃႇမေႇရယ ပိူၼ်ႈၵျၢင်ႉလႆႈၵမ်လႆႈတင်းသိၼ်ႁႃႈသဵၼ်ႈ ၼႆႉပိူၼ်ႈႁွင်ႉဝႃႈ မီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇ သိုဝ်ႈၵိၼ်မူတ်း တေႃႇပေႃးထိုင်ၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇယူႇတီႈလႂ်ၵေႃႈ လုၵ်ႈလၢင်းလုၵ်ႈလၢၼ် ဢမ်ႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ လုၵ်ႈလၢင်းလုၵ်ႈလၢၼ် ဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ ၼႆႉၵွပ်ႈပိူဝ်ႈဝႃႈ မီးတၢင်းသိုဝ်ႈယူဝ်း သိုဝ်ႈယူဝ်းတေႃႇၼႃႈႁိူၼ်း ၼႃႈႁိူၼ်းၵေႃႈ မီးတၢင်းၵတ်းယဵၼ် ဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႈ လုၵ်ႈလၢင်းလုၵ်ႈလၢၼ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼႆႉသိုဝ်ႈယူဝ်းတေႃႇၵၼ် ၵူၼ်းၼႂ်းၼႃႈႁိူၼ်း သိုဝ်ႈယူဝ်းတေႃႇၵၼ် တၢင်းၼႃႈၵၢၼ် လွင်ႈၵႃႉလွင်ႈၶၢႆ ႁူမ်ႈႁွမ်းပွင်ၵၼ် တၢင်းတႆးၵေႃႉတႆးသေႇ မီးတၢင်းသိုဝ်ႈယူဝ်းတေႃႇၵၼ် ၼႃႈၵၢၼ်ဝႃႈ ၸီးပွႆးယေးဝႃႈ ၵေႃႈၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈ ၵိၼ်သဵင်ႈလူႉ ၵၢပ်ႈပၢၼ်လုၵ်ႈၵၢပ်ႈပၢၼ်လၢၼ်ၵေႃႈ တင်းလႆႈၵဵပ်းၵိၼ်ထႅင်ႈ ၼၼ်ႉယဝ်ႉ သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင်။ ဝႆႉၼႃႇ ၵူၼ်းႁဝ်း ပေႃးမၼ်းၵူတ်ႉ ၵူတ်ႉတႄႇဢဝ်တီႈၸႂ်မၼေႃးၵၢမ်ႇယဝ်ႉ တၢင်းႁဵတ်းၵေႃႈၵူတ်ႉဢဝ်ၶႃႈ တၢင်းလၢတ်ႈၵေႃႈၵူတ်ႉထႅင်ႈဢေႃႈ ပီႈၼွင်ႉႁဝ်းၶႃႈ။ ၽူဝ်ပိူၼ်ႈယူႇႁိူၼ်း ၵေႃႈတေၵႂႃႇၵူတ်ႉဢဝ်မေးပိူၼ်ႈ၊ မေးပိူၼ်ႈယူႇႁိူၼ်း ၵေႃႈတေၵႂႃႇၵူတ်ႉဢဝ်ၽူဝ်ပိူၼ်ႈ။ ပိူၼ်ႈလႆႈယူႇႁိူၼ်းယူႇယေး ၵႂႃႇလၵ်ႉၶူဝ်းလၵ်ႉလဵင်းပိူၼ်ႈ ၽဵဝ်ႈယုၵ်ႉယၢၵ်ႈယိူဝ်ႈယႃႈ ဢဝ်ထိုမ်ႈသႂ်ႇၼႂ်းဝၢင်းႁိူၼ်းပိူၼ်ႈ ၼႆႉမၼ်းၵူတ်ႉတီႈၸႂ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးၵူတ်ႉၼႆ ၵိၼ်မိုင် ၵႂႃႇႁူမ်ႈတၢင်းၵႃႉတၢင်းၶၢႆၽႂ် ပွၵ်ႈတီႈၼိုင်ႈ မၼ်းငိတ်ႉပိူၼ်ႈလႆႈ လၵ်ႉပိူၼ်ႈလႆႈ ပၢတ်ႈတၢင်းၼႃႈၵေႃႈ ဢိုပ်းဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမွင်ၵေႃႉ ၵႂႃႇယွၼ်းၸိူဝ်ႉၶူဝ်းၵုၼ်ႇပိူၼ်ႈ ပိူၼ်ႈတေဢဝ်ၵႂႃႇၶၢႆတၢင်ႇတီႈ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇၸိူဝ်ႉပိူၼ်ႈယဝ်ႉ ၶၢႆၶူဝ်းၵုၼ်ႇသဵင်ႈယဝ်ႉ ဢမ်ႇဢဝ်ဢလၢင်းမႃးၶိုၼ်းပၼ်ပိူၼ်ႈ ပိူၼ်ႈၵေႃႈပၼ်ၸိူဝ်ႉပွၵ်ႈလဵဝ်ၵူၺ်းၶႃႈ။ ၵူၺ်းၼႃႇဝႃႈ မွင်ၵေႃႉ တီႈမီးတၢင်းသိုဝ်ႈယူဝ်း သိုဝ်ႈၵိၼ်မူတ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ ပိူၼ်ႈပၼ်ၸိူဝ်ႉယဝ်ႉ ပိူၼ်ႈႁူႉၵုင်ႇၵူၼ်းမုၼ်ငဝ်းၶႃႈ။ ဢၼ်ၼႆႉ ဢူဝ်ႈ ဢၼ်ၼႆႉ ဢလၢင်းလူးၼႆႉ တၢၼ်ႇလီဢဝ်မိူဝ်းပၼ်ပိူၼ်ႈၶိုၼ်း ၼႅတ်ႈၶၢႆ ၸိူဝ်ႉပိူၼ်ႈၵၢင်ၼႂ်ၵၢင်ၶမ်ႈ ၼႅတ်ႈဢဝ်ငိုၼ်းၼၼ်ႉၼႃႇ ၼႅတ်ႈမိူဝ်းၸၢႆႇၶႄႇပၼ်ပိူၼ်ႈၶိုၼ်း။ ၼၼ်ႉၵွပ်ႈပိူဝ်ႈဝႃႈ မီးတၢင်းသိုဝ်ႈယူဝ်း ဢၼ်လႂ်ပဵၼ်ဢမျၢတ်ႈ ပိူၼ်ႈၵေႃႈၼႅတ်ႈႁွမ်သိမ်းၵၼ်ဝႆႉ တင်းၽူဝ်တင်းမေး မီးတၢင်းသိုဝ်ႈယူဝ်းတေႃႇၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵူၼ်းၵေႃႉလႂ် ဢူဝ်ႈ မၼ်းဢမ်ႇႁူႉၵဝ်လၵ်းလႅမ် ၵဝ်ၶႅၼ်ႇၵေႃႉလဵဝ် တၢင်းလၵ်းလႅမ်မၼ်းတၢၼ်ႇၵဝ် မွင်ပွၵ်ႈတီႈပိူၼ်ႈဢုပ်ႇလၢတ်ႈ တီႈပိူၼ်ႈလၢတ်ႈၵႂၢမ်းသင်ၼၼ်ႉ ၸႂ်ႈဝႃႈပိူၼ်ႈငိူဝ်ႈ ၵူၺ်းၼႃႇဝႃႈ ပိူၼ်ႈႁူႉဝႃႈ ႁဝ်းၼၼ်ႉၼႃႇ ပဵၼ်ၵူၼ်းသိုဝ်ႈယူဝ်းၼႄႇ ပဵၼ်ၵူၼ်းၵူတ်ႉငေႃးၼႄႇ ၼၼ်ႉၼႃႇ ပိူၼ်ႈၶႂ်ႈလၢတ်ႈၵႂၢမ်းသင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႃႇမလွင်ႈလီ ၼမ်ၵႂၢမ်းပုၵ်ႈၼႆႉ ထွမ်ႇမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈပျေႃႇယူႇတႃႇသေႇ တႃႇတီႈတေႁဵတ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင် ၼႂ်းၵမ်ႇၽႃႇလေႃးၵႃႉ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈမီးၽေးၶဵၼ်ဢၼ်ႇတရေႇ ဢမ်ႇႁႂ်ႈမီးၽႂ်လႂ် တေၶိုၼ်ႈမႃးႁုပ်ႈသိမ်းဢဝ် ငိုၼ်းၶမ်းပိတ်ႉၸေး ၶွင်လုၵ်ႈလၢၼ်ပီႈၼွင်ႉတႆး။ ၸေႇတၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ် ၵူၺ်းၼႃႇဝႃႈ ၵူၼ်းႁဝ်း ပေႃးႁဝ်းမီးၽူႈဢွၼ်ႁူဝ် ထူဝ်းတၢင်းတီႈလီလီယဝ်ႉ မီးတၢင်းႁိူဝ်ႈႁိူင်းပိူင်းသႂ်ယဝ်ႉ ႁဝ်းတေၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းၵႂႃႇၼႃႈ ႁဝ်းတေမၼ်ႈၵိုမ်းလႆႈၶႃႈ ၼႂ်းပၢၼ်ၵူၼ်းၶွင်ႁဝ်း ၼၼ်ႉဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁဝ်းၵေႃႈတူၺ်းဢဝ်ၶႃႈ ၸွမ်းႁိမ်းႁွမ်းႁဝ်း မၢင်ၵေႃႉ ၵိုင်ႇၵၢင်ႇဢထၢင်ႇယႂ်ႇတေႃႇပိူၼ်ႈ ၵႂႃႇႁဵတ်းဢီႈသင် ၽိတ်းမၢႆမီႈဝၢၼ်ႈမိူင်း ၵႂႃႇပႅတ်ႉ ၵႂႃႇလႅၼ် ၵႂႃႇမၢပ်ႇ ၵႂႃႇမႂ် ၵႂႃႇပၼ်တၢင်းဢထၢင်ႇယႂ်ႇ ၵူၼ်းၵေႃႉၼၼ်ႉၵေႃႉၼႆႉ ဢဵၼ်းဢၢၼ်းတီႈတေလႅၼ်ဢဝ် ငိတ်ႈဢဝ် မၢပ်ႇဢဝ် ငိုၼ်းၶမ်းပိတ်ႉၸေးပိူၼ်ႈ ၸွင်ႇႁၼ်ၶႃႈ။ မၢင်ၵေႃႉ ပေႃးလႆႈသုမ်းၵၼ်တင်းၼမ် ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇပွင်ႇၸႅင်ႈလႅင်းလီ ၼႂ်းပၢၼ်ပဵၼ်ၵူၼ်းၼႆလႄႈ ဢၼ်လႂ်ပဵၼ်တႃႇၼ ဢၼ်လႂ်ပဵၼ်သီႇလ ဢၼ်လႂ်ပဵၼ်ၽႃႇဝၼႃႇ ယူႇၵႂႃႇၼႂ်းၵမ်ႇၽႃႇၼၼ်ႉ ဢဝ်လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ပဵၼ်ဢွၼ်ႁူဝ်ထူဝ်းတၢင်း ၵမ်းလိုၼ်းသုတ်းၵေႃႈ လႆႈတူၵ်းထွင်ႇတူၵ်းၶွၵ်ႈ လႆႈၽၢတ်ႇလႆႈယၢၼ် လႆႈတႅၵ်ႇလႆႈယၢႆႈ ၽူဝ်မေးပေႃးလႆႈပၢႆႈပႅတ်ႈၵၼ် ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ဢေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ တီႈလႆႈၽၢၵ်ႇတွၼ်ႈဝႆႉပၼ်ၼႆႉ ပီႈၼွင်ႉႁဝ်းၶႃႈ မၢင်ၵေႃႉ ၵႂႃႇဢထၢင်ႇယႂ်ႇၸွမ်းပိူၼ်ႈ ၸွင်ႇႁၼ်ၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇၶၢႆၼၼ်ႉၶၢႆၼႆႉ ႁဵတ်းႁႅင်းၽိတ်းမၢႆမီႈဝၢၼ်ႈမိူင်း ဢမ်ႇၶႂ်ႈမၼ်းပဵၼ်ၶႃႈၼေႃႈ။ ပေႃးႁဝ်းဢဵၼ်းဢၢၼ်းတီႈတေဝႃႈ ၵဝ်တိုၵ်ႉပဵၼ်မၢဝ်ႇပဵၼ်သၢဝ် တႄႇၼႃႈႁိူၼ်းတႃယေးယဝ်ႉၼေႃႈ၊ ၵဝ်တေမီးလုၵ်ႈ မီးလုၵ်ႈတေမီးလၢၼ် မိူဝ်းၼႃႈၵဝ်တေပေႃႈထဝ်ႈမႄႈထဝ်ႈ တေပဵၼ်ႁူမ်ႈငဝ်းမုင်းငမ်းပၼ်လုၵ်ႈလၢင်းလုၵ်ႈလၢၼ်ၵဝ် လႆႈၵတ်းယဵၼ်ၶိုၼ်ႈယႂ်ႇ ၼင်ႇႁိုဝ်ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်မီးတီႈပိုင်ႈဢိင်ဢႃးၵူဝ်း မီးပူႇမီးၼၢႆး ၵေႃႈၶတ်းၸႂ်ၵၼ်ၶႃႈ ပၼ်ဢဵၼ်ပၼ်ႁႅင်းၵူႈၼႃႈႁိူၼ်းၼေႃႈ။ ယဝ်ႉၵေႃႈ ပၢႆပေႃးမၢင်ၵေႃႉ ဢႃႇယုဝႃႇသၢၵ်ႈတိုၵ်ႉလဵၵ်ႉယူႇၼႆလႄႈ 20 ပၢႆ 30 ပၢႆ 40 ပၢႆသေလႄႈ ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ဢမ်ႇပႆႇႁိူဝ်ႈႁိူင်းပိူင်းသႂ် ပႃႇရမီႇဢမ်ႇပႆႇၼမ်တွၼ်းၼႆလႄႈ ၵေႃႈၸႂ်လိူတ်ႇၸႂ်မႆႈ ၶႂ်ႈလႆႈမိူၼ်ၼင်ႇပိူၼ်ႈ ၶႂ်ႈမီးႁိူၼ်းဢုတ်ႇ 10 ထပ်ႉ 20 ထပ်ႉ မိူၼ်ၼင်ႇပိူၼ်ႈ ၶႂ်ႈမီးၵႃးပဵၼ်ႁူႉၵႃႈလၢႆလမ်း ၶႂ်ႈမီးၶမ်းႁူႉၵႃႈလၢႆၵျၢပ်ႈတဵမ်တိုၵ်း ဢဝ်လေႃးၽၸႃႉၸိူဝ်းၼႆႉ ၵိုင်ႉၵၢင်ႉလႃႈလီႈႁဵတ်းၵႂႃႇ ၵမ်းလိုၼ်းသုတ်းၵေႃႈ လႆႈၵႂႃႇတူၵ်းထွင်ႇတူၵ်းၶွၵ်ႈ ၺႃးတီႉၺႃးၺွပ်းၵၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ၵၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ တေလီမၢၵ်ႈမီးၵႂႃႇၼႃႈ လူဝ်ႇမေႃလူလွမ်လုမ်းလႃး မၼေႃးၵၢမ်ႇမၢၵ်ႇႁူဝ်ၸႂ် တၢင်းပဵၼ်ၵူၼ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေဢဝ်လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ထူဝ်းတၢင်း ၼၼ်ႉၵေႃႈ ပွင်ႇဝႃႈ တႃႇႁဝ်းတေၽိတ်းပိူင်ႁိူင်းၵိူင်း ၼႂ်းပၢၼ်ၵူၼ်း မၼ်းၵေႃႈမီးၼမ်ၶႃႈ။ ၵူၺ်းၼႃႇ ပေႃးႁဝ်းလူလွမ်လုမ်းလႃး မၼေႃးၵၢမ်ႇမၢၵ်ႇႁူဝ်ၸႂ်ႁဝ်းလီယဝ်ႉ တၢင်းႁဵတ်းႁဝ်းတေလီၸွမ်းမႃး တၢင်းလၢတ်ႈႁဝ်းတေလီၸွမ်းမႃး တူဝ်ႁဝ်းၵေႃႈတေယူႇယၢၼ်ၵႆ လွင်ႈၽေးၶဵၼ်ဢၼ်ႇတရေႇ လွင်ႈတႄႇလွင်ႈတင်ႈ လွင်ႈလႂ်ၵေႃႈ တေပဵၼ်ပုၼ်ႈၽွၼ်းလီ လုၵ်ႈလၢင်းႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ၼႃႈႁိူၼ်းႁဝ်းၼႄႇ ၼႃႈၵၢၼ်ႁဝ်းၼႄႇ တႆးၵေႃႉတႆးသေႇ ႁိမ်းႁွမ်းႁဝ်းၵေႃႈ ပဵၼ်တႆးၵေႃႉတႆးသေႇလီ ယႃႇတိၵႃႇမိၵ်ႈသူၺ်ႇ တီႈလီတေႃႇၵၼ် ၼၼ်ႉၵေႃႈ ပိူဝ်ႈဝႃႈ ႁဝ်းဢမ်ႇလႆႈမီးၸႂ်ၵူတ်ႉၸႂ်ငေႃးတေႃႇၽႂ်လႂ် လုမ်းလႃးမၼေႃးၵၢမ်ႇ ႁဵတ်းၼင်ႇႁိုဝ်လႃႇ တေလုမ်းလႃးလႆႈ ၵေႃႈတေလႆႈမီးတီႈပိုင်ႈႁီႈဢိင်ၶႃႈဢေႃႈ၊ တေလႆႈမီးတီႈတႅၵ်ႈတီႈတူၺ်းၶႃႈဢေႃႈ။ မိူၼ်ၼင်ႇၶိူဝ်းတႆးႁဝ်းၶႃႈ ႁဝ်းၶႃႈၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ႁဝ်းၶႃႈၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း ပိူၼ်ႈလႄႉၵၼ် လူလွမ်လုမ်းလႃးယူႇတႃႇသေႇ။ ပၢႆပေႃးလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၵေႃႈ လႆႈၸူဝ်းၸၵ်းၸုင်ဢဝ်ပီႈၼွင်ႉတႆး လႆႈဝႆႈၽြႃးၸွမ်းၵၼ် ၵူႈဝၼ်းသိၼ်ဝၼ်းၽြႃး ႁပ်ႉၶၢမ်ႇတုင်းသုင်းသႅင် သုင်းသွင်ႇဢဝ် ထပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ယူႇတႃႇသေႇ။ ပေႃးၸိူင်ႉၼင်ႇၼၼ် မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ႁႂ်ႈမၢၵ်ႇႁူဝ်ၸႂ်ပီႈၼွင်ႉတႆး မၼေႃးၵၢမ်ႇၼၼ်ႉ မၼ်ႈမူတ်းမၼ်ႈသႂ် မၼ်ႈၸႅတ်ႈမႅၼ်ႈၸၢင်ႈ တၢင်းလႅင်းပၢင်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး လႄႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈထွင်ႇပိုင်ႈၺႃးပၼ် ၵႃႇယဝၸီႇမၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းတၢင်းႁိူင်းပိူင်းသႂ် ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈသေလႄႈ ၶိုၼ်ႈယႂ်ႇမၢၵ်ႈမီးယဝ်ႉၵေႃႈ ဢမ်ႇႁႂ်ႈၽႂ်လႂ်မႃးႁုပ်ႈသိမ်းဢဝ် ငိုၼ်းၶမ်းပိတ်ႉၸေးၶိုၼ်းၼေႃႈ။ ပဵၼ်ပုၼ်ႈၽွၼ်းလီၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးပုၵ်ႉၸေႃႇၵူဝ်းၵႂႆႇ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ တႆႈလႆႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းပုတ်ႉထႁူး ဝၼ်းပုတ်ႉ တီႈ 13 ဢေႃႈ။ လိူၼ်ပီႈၼွင်ႉတႆးႁဝ်း လိူၼ် 4 မႂ်ႇၶိုၼ်ႈ 4 ၶမ်ႈ၊ ပေႃးပဵၼ်လိူၼ် 4 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းဢင်းၵႃး ပေႃးပဵၼ်လိူၼ် 4 ၼေႃႈ။ လိူၼ် 4 8 ဝၼ်းလဵဝ်ၶႃႈ။ ႁဝ်းပဵၼ်ၵူၼ်းဝၼ်းဢင်းၵႃး ၶႃႈႁဝ်းပဵၼ်ၵူၼ်းလုၵ်ႈဝၼ်းဢင်းၵႃး။ လိူၼ် 4 ၸွင်ႇတေပုၵ်ႉၸေႃႇတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ်လႆႈ၊ တေတႄႇၼႃႈႁိူၼ်းၸွင်ႇလႆႈ၊ တေၶိုၼ်ႈႁိူၼ်းမႂ်ႇ ပုၵ်းႁိူၼ်းမႂ်ႇၸွင်ႇလီ၊ တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉတီႈလိၼ်ၸွင်ႇလႆႈ လႆႈၶႃႈဢေႃႈ။ ၵူၺ်းၼႃႇဝႃႈ ယႃႇပေတႄႇၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပုတ်ႉထႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉ ၸဝ်ႈတီႈယုၵ်ႉယွင်ႈ ၽိုၼ်ၶူးပုတ်ႉထႁူး ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ၶႃႈ။ မိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈႁိူၼ်း၊ ဢမ်ႇလီတႄႇၸႃႉ ပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတႄႇၸႃႉဝဵၵ်ႉၸွၼ်ႉ ယႃႉထူမ်ၼႃႈလိၼ် ဝၼ်းမိူဝ်ႈၼႆႉ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မူ ဢမ်ႇလီတႄႇၸႃႉ သိုဝ်ႉမူမႃးလဵင်ႉ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉၵေႃႈ ငိူင်ႉဝႄႈလွင်ႈၼႆႉ။ မိူဝ်ႈၼႆႉ ပဵၼ်ဝၼ်းတူၵ်းလိုၼ်းၶႃႈ။ တႃဝုၼ်ႇပုၼ်ႈၽွၼ်း တေဢွၵ်ႇတႃႇပႆတၢင်းၵႆ ၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း ဢမ်ႇလီႁဵတ်းၼေႃႈ။ ပီႈၼွင်ႉ တၢင်းယူႇတၢင်းၼမ်ႉပၢင်ႇလၢႆႇ ဢမ်ႇလီႁဵတ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႈ တူၵ်းသႂ်ႇၼင်ႇပၢတ်ႇ 55 ၼင်ႇပၢတ်ႇသြႃႇ ယဝ်ႉၵေႃႈ ၶိင်းၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႈတူၵ်းသႂ်ႇၼင်ႇပၢတ်ႇ ၼိုင်ႈ ၸိုဝ်ႈဝႃႈ ထလိထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ငိုၼ်းၶမ်းပိတ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၵိုၵ်းၼိူဝ်ႉၵိုၵ်းတူဝ် ပိူၼ်ႈႁွင်ႉဝႃႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း တီႈပဵၼ်လပ်းၽွႆး ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇ သီႇသူပ်းပႃး တီႈပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းၵႃႉၼၢႆးၶၢႆ လူဝ်ႇမီးၵူဝ်းၵႂၢႆႇယူႇတႃႇသေႇၶႃႈ။ ၵိုၵ်းၵူဝ်းၵႂၢႆႇဝႆႉ ၵိုၵ်းထူင်ၵိုၵ်းထွင်း ထူင်ငိုၼ်းထူင်ၶမ်းႁဝ်းၼႄႇ လူတ်ႉလႃးၵႃးၶီႇၼႄႇ ၸွမ်းႁိူၼ်းၸွမ်းယေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ တေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇသိူဝ်မႅတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမႅတ်ႉတႃႇတေႃႇၼူ တၢၼ်ႇလီတီႉၵိၼ် ႁႅမ်ၵိၼ် တီႉၵိၼ် ၺွပ်းၵိၼ် ပိုၼ်ႉမႅတ်ႉတႃႇ ႁႂ်ႈလႆႈၵိၼ်ၼမ်ႉၼူမ်း မီးဢသၢၵ်ႈသၢႆၸႂ်ၵႂႃႇၼႃႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႇ လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ႁႆႇၵွင်ႁႆႇမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႄႈ ၸဝ်ႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ပဵၼ်ဝၼ်းၸူမ်ဢေႃႈ ၶၢမ်ႇသၢင်ႇၺၢပ်ႇၸၢင်း လႆႈလီၶႃႈ မိူဝ်ႈၼႆႉ။ မိူဝ်ႈၼႆႉ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ ၸိူဝ်းၸႃႉမီးဢႃႇၼႃႇၵၢၼ်ဢုပ်ႉပိူင်ႇ သူးတွင်းတိူင်ႇ ဝၼ်းမိူဝ်ႈၼႆႉၶႃႈ ဢႃႇၼႃႇႁဝ်းတေႁိူင်း ဢုပ်ႉပိူင်ႇဢဝ်ဝၢၼ်ႈမိူင်းၼႃႈႁိူၼ်း ၼႃႈၵၢၼ်ၼႃႈဝၢၼ်ႈ ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တေၸႃႉႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉယဝ်ႉ ပဵၼ်မင်ႇၵလႃႇလီ တႃႇတီႈတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ မိူဝ်းၼႃႈ ဢမျၢတ်ႈၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ်ပၢၵ်ႇတူပ်ႉႁဵင်တူပ်ႉ။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇၼေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းႁၢင်ႈၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လပ်းၽွႆး ၶွင်သုင်းသွင်ႇ ၶူးဝႃးၸဝ်ႈႁဝ်းၶႃႈ မဵတ်ႉပုင်ႇႁၢင်ႈ ၶႅပ်းႁၢင်ႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၼႂ်းဝၢင်းၸဝ်ႈမႄႈ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၵေႃႈလႆႈၶႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၼေႃႈ တေမီးငဝ်ႈမႆႉယွင်ႈၼမ်ၼမ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တေၵႂႃႇတီႈတၢင်းလွႆတဝ်ႇတၢင်းႁွတ်ႇ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်းၼေႃႈ ၵႂႃႇတီႈတူင်ႇဝဵင်းၸႄႈဝဵင်းႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ တေၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း လူင်းၵႂႃႇတၢင်းမႄႈၸႅမ်ႇ ၵေႃႈၵႂႃႇတီႈဢၼ်ၼႆႉၶႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၶျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း တၢင်းမႄႈလိမ်းမႄႈတႅင်ၵေႃႈ ၵႂႃႇပုၵ်ႈၸေႃႇၵူႈၵၢႆႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ ၵျွင်းတီႈၼၼ်ႈတီႈၼႆႈ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ၸွမ်းပွႆးၸွမ်းလၢၼ်း တီႈၼၼ်ႈတီႈၼႆႈ ဢမ်ႇမီးလႃးလႃး ဢမ်ႇၸႂ်ႈလႃးလႃး။ ၶွင်တႄႉတႄႉ ယူႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းၵိူတ်ႇဝၼ်း ပုၵ်ႉတႁူးၼၼ်ႉ တေလႆႈၽႄပဵၼ်သွင်ၶိင်ႇ။ မိူဝ်ႈၼႆႉပဵၼ်ပုၵ်ႉတႁူးဝၼ်းပုတ်ႉၼေႃႈ။ ၵိူတ်ႇဝၼ်းပုၵ်ႉတႁူးဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပုၵ်ႉတႁူးၵၢင်ၶိုၼ်း၊ ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူႉၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၽႄပဵၼ်သွင်ၶိင်ႇၶႃႈ။ ၵူၼ်းပုၵ်ႉတႁူးၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပုၵ်ႉတႁူးၵၢင်ဝၼ်းၶႃႈ။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႃႈ တီႈတေႁွမ်သိမ်းငိုၼ်းၶမ်းပိတ်ႉၸေး ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းပုၵ်ႉတႁူးၵၢင်ဝၼ်းဝႃႈ ပိူၼ်ႈလႄႉၵၼ်ငိူင်ႉဝႄႈ သီၶွင်ႇလႄႈ သီပိူၵ်ႇမၢၵ်ႇၸွၵ်းၶႃႈ။ ပေႃးႁႂ်ႈမီးတၢင်းဢႃႇၼႃႇဢမ်းၼၢတ်ႈ ဝႃႇသၼႃႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ လႄႉၵၼ်သုင်းသွင်ႇ ၸႂ်ႉသီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ သီၼမ်ႉထၢၼ်ႇၼမ်ႉသၵျႃး ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထူင် တီႈႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇ ၸႂ်ႉသီမုၼ်ထဝ်ႈမုၼ်ၼုမ်ႇလႄႈ သီၵမ်ႇထဝ်ႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်သုင်းသွင်ႇ ၸႂ်ႉသီၶၢဝ် သီလမ် သီၶဵဝ် သီလိူင်ၼုမ်ႇ။ ဢၼ်ၼႆႉ ပုၵ်ႉတႁူးၵၢင်ဝၼ်း။ ပုၵ်ႉတႁူးၵၢင်ၶိုၼ်း လႄႉၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း။ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇ ၸႂ်ႉသီလႅင် သီၼမ်ႉထၢၼ်ႇၼမ်ႉသၵျႃး။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထူင် တီႈႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇ ၸႂ်ႉသီလမ် သီမုၼ်ထဝ်ႈမုၼ်ၼုမ်ႇ သီၼမ်ႉထၢၼ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်သုင်းသွင်ႇ ၸႂ်ႉသီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ။ ဢၼ်ၼႆႉ ပုၵ်ႉတႁူးၵၢင်ၶိုၼ်း ယႃႇႁူႉၶႃႈ။ ပုၵ်ႉတႁူးၵၢင်ၶိုၼ်း ယႃႇႁူႉ သိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပုၵ်ႉတႁူးၵၢင်ၶိုၼ်းၼေႃႈ။ ပုၵ်ႉတႁူးၵၢင်ဝၼ်း လႄႉၵၼ်ၵႂႃႇသိုဝ်ႉသုၼ်ႇလၢပ်ႈၸူၵ်ႈလၢပ်ႈ ၺႃးဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ။ ပုၵ်ႉတႁူးၵၢင်ဝၼ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႉတႁူးၵၢင်ၶိုၼ်း ယႃႇႁူႉ။ ယႃႇႁူႉ ပုၵ်ႉတႁူးၵၢင်ၶိုၼ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႉတႁူးၵၢင်ဝၼ်းၶႃႈ။ ပၢႆပေႃး ၵေႃႉတီႈပိူၼ်ႈမီးပိင်ႇၺႃႇၺၢၼ်ႇ ၸဵမ်မိူဝ်ႈၵေႃႉလဵၵ်ႉၼႃႇ တေဢဝ်ၽႂ်မႃးပဵၼ်ၸူႉ တေမိုတ်ႈတေၵိုဝ်းၽႂ် ပိူၼ်ႈၼပ်ႉတွၵ်ႇဢၼ်ၼႆႉလီၼႃႇ ပီႈၼွင်ႉႁဝ်းၶႃႈ။ ပုၵ်ႉတႁူးၵၢင်ဝၼ်းလႄႈၵၢင်ၶိုၼ်း ပိူၼ်ႈလႄႉၵၼ်ပဵၼ်ၸူႉပဵၼ်ၸူဝ်းၵၼ်ၶႃႈ။ ပိူၼ်ႈဢဵတ်းဢၢၼ်းတီႈတေဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး လူင်းဢလၢင်းၸွမ်းၵၼ်ၸႃႉ ၸိူဝ်းၼႆႉ ပိူၼ်ႈႁဵတ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉၵိုင်ႉၵၢင်ႉ ၵလိူတ်ႈၵလၢတ်ႈ ၶီႈလိုတ်ႈသႂ်ႇတဝ်ႈလဝ်ႈတဝ်ႈပီႇယႃႇ ဢၼ်ၼၼ်ႉၵေႃႈ လိူၵ်ႈဢမ်ႇလႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈမီးပိင်ႇၺႃႇၺၢၼ်ႇ မီးတၢင်းၶႅၼ်ႇလူင်ႉလႅၼ်ႇ ပဵၼ်ပေႃႈပဵၼ်မႄႈ ပဵၼ်ပူႇပဵၼ်ၼၢႆး ပိူၼ်ႈၼပ်ႉယမ် သြႃႇသမႃး မီးတီႈတိူင်ႇပၢင်ႇ ပိူၼ်ႈၵေႃႈတွင်ႈထၢမ်ဢွၼ်တၢင်း လုၵ်ႈယိင်းၵႂႃႇမိုတ်ႈၵေႃႉ မိုတ်ႈၵိုဝ်းၸွမ်းၵေႃႉၼၼ်ႉၼေႃႈ ပိူၼ်ႈပဵၼ်ၸူႉၵေႃႉႁၵ်ႉၵၼ်ယူႇၶႃႈ။ ပေႃးၶဝ်တႄႇၼႃႈႁိူၼ်းၸွမ်းၵၼ် ၵဝ်ၸွင်ႇၶဝ်တေယူႇလီမၢၵ်ႈမီး။ ဢူဝ်း လုၵ်ႈၸၢႆးႁဝ်း တေဢဝ်ၵေႃႉၼၼ်ႉပဵၼ်လုၵ်ႈပႂ်ႉ ၸွင်ႇမၼ်းတေလီၵႂႃႇၼႃႇ ၸွင်ႇၶဝ်တေႁဵတ်းတေႃႇၵေႃႇမၢၼ်ႈ သၢင်ႈတၼ်းယၼ်ၶိုၼ်ႈ ၸွင်ႇၶဝ်တေလႆႈပဵၼ်ႁၢင်ႉပဵၼ်မၢႆႈ ၸွင်ႇၶဝ်တေလႆႈတႅၵ်ႇယၢႆႈတေႃႇၵၼ်။ ပိူၼ်ႈၵေႃႈ တိူင်ႇတၢင်ႇတိူင်ႇပၢင်ႇတွမ် ၸွမ်းသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၼပ်ႉတွၵ်ႇလႆႈလိူၼ်လၢဝ်သေလႄႈ ၸွင်ႇၵွႆႈတႅပ်းတတ်းၸႂ် တႄႇၼႃႈႁိူၼ်းလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢဝ်လေႃးၽ ၵႃႇမ တၼ်ႇႁႃႇ ဢွၼ်ႁူဝ်ထူဝ်းတၢင်း ၵမ်းၵေႃႈ ဢဝ်ပႅတ်ႈ ဢဝ်ပႅတ်ႈ ဢဝ်ၽူဝ်ပဵၼ် 10 ဢဝ်မေးပဵၼ် 20 ၸႃႉၸိူဝ်းၼႆႉၵေႃႈ ႁၼ်မႃးတင်းၼမ်ယဝ်ႉ။ ဢမ်ႇလႆႈထၢင်ႇလဵၵ်ႉထိူမ်လူင်ၶႃႈ။ ၵူၺ်းၼႃႇဝႃႈ ပဵၼ်ပုၼ်ႈၽွၼ်းလီ တေႃႇယိင်းလႄႈၸၢႆး ၸၢႆးလႄႈယိင်း ပၢၼ်ပဵၼ်ၵူၼ်းၶႃႈ။ ပေႃးႁဝ်းဢမ်ႇၶႂ်ႈႁူပ်ႉထူပ်းတၢင်းသုၵ်ႉသၵ်ႉ ယၢပ်ႇၽိုတ်ႇယၢပ်ႇၵိၼ်း ၼႂ်းပၢၼ်ၵူၼ်းၼႆၵေႃႈ တေပဵၼ်ပုၼ်ႈၽွၼ်းလီၶႃႈ။ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ၵူၺ်းၼႃႇ မွင်ၵေႃႉ ၵိုင်ႉၵၢင်ႉလႃႈလီႈႁဵတ်းၵႂႃႇ တူၺ်းဢဝ်ၶႃႈလႄႈ။ မီးလုၵ်ႈပဵၼ် 10 ၵေႃႈယဝ်ႉ 20 ၵေႃႈယဝ်ႉ ပွႆႇႁႂ်ႈပေႃႈမႄႈ တူၵ်းယၢပ်ႇတူၵ်းၵိၼ်း ၼွၼ်းဢိူၵ်ႇၶီႈဢိူၵ်ႇယူႇ ပွႆႇပဵၼ် ၵူၼ်းယွၼ်းယူႇၸွမ်းၵႄႈၵၢင်တၢင်း ၸွင်ႇႁၼ်ၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈမိူဝ်ႈႁဝ်းပဵၼ်ပေႃႈပဵၼ်မႄႈ ဢမ်ႇလူလွမ်လုမ်းလႃးလုၵ်ႈလၢင်းလူး ဢမ်ႇပၼ်တၢင်းၵတ်းယဵၼ်တၢင်းၶိုၼ်ႈယႂ်ႇတေႃႇလုၵ်ႈလၢင်း ၵေႃႉတီႈပဵၼ်ပေႃႈမႄႈ ႁဵတ်းၵႃႈဝႃႈၵႃႈပဵၼ်လူး ဢဝ်ၽူဝ်ဢဝ်ပႅတ်ႈ ဢဝ်ပႅတ်ႈ ဢဝ်မေးဢဝ်ပႅတ်ႈ ဢဝ်ပႅတ်ႈ လုၵ်ႈလၢင်းလီဢၢႆပိူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝႃႈဢၵျၢင်ႉပေႃႈမႄႈၼႆႉ ဢၵျၢင်ႉယွၵ်း လုၵ်ႈလၢင်းလုၵ်ႈလၢၼ်လႆႈလီဢၢႆပိူၼ်ႈ ၼႂ်းမိူင်းၶူင်းၵၢင်ၼၼ်ႉၼႃႇ ၸိူဝ်းၸႃႉပဵၼ်လုၵ်ႈလၢင်းလုၵ်ႈလၢၼ် ပေႃးႁဝ်းလုၵ်ႈလၢင်းလုၵ်ႈလၢၼ် ဢၵျၢင်ႉယွၵ်းၼင်ႇၼၼ် ႁဝ်းပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉ ၵေႃႈလီဢၢႆတၢင်တႅၼ်းလူး။ မၢင်ပွၵ်ႈ ပေႃးၶႂ်ႈတႅပ်းဢဝ်ၼႃႈတူဝ်ၸဝ်ႈၵဝ်ႇသႂ်ႇထွင်ႇဝႆႉၵေႃႈမီးလူး။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တေၽိတ်ႈမွၵ်ႇလၢတ်ႈပၼ် ဢမ်ႇၸႂ်ႈလႆႈသင်ႇ ဢမ်ႇၸႂ်ႈလႆႈသွၼ်ၶႃႈၼေႃႈ။ ဢမ်ႇလႆႈဢွၼ်ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမိူၵ်ႈလႆႈလိူင်ႇၵၼ် ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းၽၢၵ်ႇၽၢင်တွၼ်ႈဝႆႉပၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၶျႆးပၵၢၼ်မိူင်းၽၢင်ၶႃႈၼေႃႈ။ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇသြႃႇသမႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉ ပေႃး ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃး မႃးတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ ပေႃႈလုၵ်ႈမႄႈတႅင် ၵႂႃႇၵဵင်းလၢဝ် သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်း လုၵ်ႉၵဵင်းလၢဝ်ၵႂႃႇမႄႈတႅင် သႅင်ႇပိူၼ်ႈတေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ပုၵ်ႈၸေႃႇတီႈၼၼ်ႈ ၸပ်းတၢင်းလူင်ၼႆႉၶႃႈ။ တႃႇဝုၼ်ႇပုၼ်ႈၽွၼ်းတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႈဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ပဵင်းလူင်လၵ်းတႅင်ႇ ၵႂႃႇပုၵ်ႈၸေႃႇလႆႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁုင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပေႃးၼႂ်းဝဵင်းႁႅင် ပီႈၼွင်ႉတၢင်းၵွင်းလူမ်းၼႄႇ တၢင်းသႅၼ်ႁႆၼႄႇ မူင်းပွၵ်ႉၼႄႇ မႃးတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ၼႂ်းမူႇမုၵ်ႉၸုမ်းၶႅပ်းၵႂၢမ်းၶွင် ဢဵၼ်ႁႅင်းမူတ်းလႅင်ၶႃႈ ၽၢတ်ႇလိပ်းၼၢၼ်းႁၢႆ ပီႈၼွင်ႉႁဝ်းၶႃႈ တုၵ်းယွၼ်းၵၼ်မႃးတင်းၼမ် သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်း တေႃႇထိုင်ပၢႆသေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽၢတ်ႇလိပ်းၼႆႉ ၼၢၼ်းႁၢႆဢိူၺ်း၊ ၽၢတ်ႇတၢႆၼႆႉ ၶူမ်းမိူဝ်းလိုမ်းၵေႃႈ တေလိုမ်း။ ဢူတ်းၵႃႈမွၼ်းတီႈတၢင်းၼွၼ်း ထိုၵ်ႇလႆႈယူႇႁူမ်ႈသွမ်းၵၼ်ၼႆၵေႃႈ ၵေႃႈသၢႆတႄႉတိုဝ်းၶႃႈယူႇ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၼ်ၽႄႈသႂ်ႇ တေယၢမ်းၼႆႉသမ်ႉ ၼွင်ႉဢမ်ႇၶွင်ႈၸႂ်လႆႈ လႆႈမႃးၵူႈၸႂ်ပဵၼ်ၽယဝ်ႉ ဝူၼ်ႉဢွၼ်ၵႃႈမွၼ်းလႄႈ ဝဵၼ်းၵမ်မွၼ်းဢိူၺ်း ႁၵ်ႉၵၼ်မႃးလႆႈ 3 ပီပၢႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉၸွမ်းႁၢမ်ႈမိူဝ်ႈလႄႈ ပေႃႈမႄႈပိူၼ်ႈႁူႉၸႂ်ပွႆႇပႅတ်ႈၸႂ်ယဝ်ႉ။ ဢေႃႈ ႁၵ်ႉၵၼ်ပၢၼ်လႂ်သေတႃႉၵေႃႈ ပေႃးယင်းဝႃႈ ၼင်ႇယၢင်ႇၸၢတ်ႈၵွၼ်ႇ လႆႈယွၼ်းသူးၵၼ်ၵၼ်မႃး ဢၼ်ဝႃႈၼၼ်ႉ မၼ်းၶိုၼ်းတေပဵၼ်ၼင်ႇ ပီႈပွင်ႇၸႂ်ယဝ်ႉ ပီႈပွင်ႇၸႂ်ယဝ်ႉ။ ၸွမ်းတေႃႇၽိုၼ် ၵေႃႈသၢႆတႄႉၸဵပ်းၸႂ်ယူႇဢိူဝ်ႈ ၼွင်ႉႁၵ်ႉဢိူၺ်း။ ၼွင်ႉသင်ပႅပ်ႈ ပီႈသင်ၼွင်ႉႁႃႉ ၼွင်ႉႁဵၼ်းလႆႈႁႃႉ ပီႈႁဵၼ်းလႆႈႁႃႉ။ ၽႃႈလိပ်းၼႆႉၼၼ်ႉႁၢႆဢိူဝ်ႈ ၽၢၵ်ႇတၢႆၼႆႉ ၶူမ်းမိူဝ်းလိုမ်းၵေႃႈတေလိုမ်း။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၶႅပ်းၵႂၢမ်းပုၵ်ႈၶွင် ဢဵၼ်ႁႅင်းမူတ်းလႅင်းၶႃႈ ၽၢတ်ႇလိပ်းၼၢၼ်းႁၢႆၶႃႈ။ ၶဝ်ႈၼႂ်းၵႄႈၵၢင်ၵမ်ႇၽႃႇ ပီႈၼွင်ႉတႆးႁဝ်း ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႃႇ ပေႃႈမႄႈလုၵ်ႈႁၵ်ႉၵၼ်တၢၼ်ႇလႂ်ၵေႃႈ တၵ်းတေလႆႈၽၢတ်ႇယၢၼ်ၵၼ်ၶႃႈ၊ တေလႆႈပၢႆႈ လုၵ်ႈၵေႃႈတေလႆႈပၢႆႈပႅတ်ႈ၊ ၵူၼ်းထဝ်ႈၵေႃႈယူႇၼႂ်းဝၢၼ်ႈ လူႇလူႇ လီဢေးလူႇၼႃႇ ၵၢပ်ႈပၢၼ်ပီႈၼွင်ႉတႆး သၽႃႇဝတၢင်းပဵၼ်တႆးမိူဝ်ႈလဵဝ် ပီႈၼွင်ႉႁဝ်းၶႃႈ ၽူဝ်ဢမ်ႇၶႂ်ႈၽၢတ်ႇမေး မေးဢမ်ႇၶႂ်ႈၽၢတ်ႇၽူဝ်ၵေႃႈ မီးလွင်ႈတၢင်းလီၵူဝ်ၵေႃႈ တၵ်းတေလႆႈၽၢတ်ႇယၢၼ်ၵၼ်ၼေႃႈ။ မိူၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တေမီးတေႇဝတႃႇ သြႃႇသမႃး ၽူႈယႂ်ႇၵူၼ်းလူင် ၸဝ်ႈလႂ်ပႃးလႂ်ၼေႃႈ ၸွႆႈၵၼ်ႁႂ်ႈဢဝ်လၢၵ်ႈၼၢၵ်ႈၶျႃးတမ်းသေလႄႈ ၵူၼ်းသွင်ၵေႃႉမႃးဢုပ်ႇတိူင်ႇပၢင်ၵၼ်ဝႃႈ တေယူႇၵႂႃႇၵိၼ်ၵႂႃႇၼႂ်းဝၢၼ်ႈမိူင်းၼင်ႇႁိုဝ်။ ဢလူဝ်းလူဝ်း လီၼႃႇၼေႃႈ။ ၶႅၼ်းတေႃႈ တေႇဝတႃႇ သြႃႇသမႃး တိူဝ်ႉၸႂ်ပၼ်ၵေႃႉတီႈ တိုၵ်ႉႁႃဢဝ်လေႃးၽ တေႃးသ ဢဝ်မႃးလၢၵ်ႈၼၢၵ်ႈ ဝူတ်ႈၼၢၵ်ႈသႂ်ႇၵၼ်ယူႇၵူႈမိူဝ်ႈၵူႈဝၼ်းၼေႃႈ။ ၼင်ႇႁိုဝ်ၵူၼ်းတေဢမ်ႇလႆႈလူႉႁၢႆတၢႆၼေႃႈ။ ပီႈၼွင်ႉႁဝ်းၶႃႈ ပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ဢမ်ႇဝႃႈၽူႈၶႅၼ်ႇၽူႈလူင်ႉလႅၼ်ႇ ယိင်းႁၢၼ်ၸၢႆးႁၢၼ် ၵူႈၸဝ်ႈၵူႈပႃးၶႃႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၽၢတ်ႇဝၢၼ်ႈယၢၼ်မိူင်း လႆႈပၢႆႈပႅတ်ႈၼင်လိၼ်မိူင်းတႆးၼေႃႈ။ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၶႅၼ်းတေႃႈ ၵႂႃႇပုၵ်ႉၸွတ်ႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸွတ်ႇၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈၼေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉၶႃႈ ၵႂႃႇပုၵ်ႉၸွတ်ႇလႆႈတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸွတ်ႇလႆႈတီႈၼၼ်ႈ။ ဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ၵႂႃႇပုၵ်ႉၸွတ်ႇတီႈလဵၼ်ႇ 5 ၸၵ်ႉသၢၼ် သႅင်ႇပိူၼ်ႈယူႇဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇ 5 ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉၼၼ်ႉၶႃႈ။ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်ၼႃႇ လဵၼ်ႇ 5 ၸၵ်ႉသၢၼ် ပုၵ်ႉၸွတ်ႇတီႈၼၼ်ႈ။ တၢင်းဝဵင်းၶျႆးလႄႈႁိမ်းႁွမ်း ၵႂႃႇတီႈဝၢၼ်ႈလၢႆႈတႃႈလေႃႉ တီႈဢိူင်ႇဝဵင်းၶျႆး ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈတွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပုၵ်ႉၸွတ်ႇလႆႈတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ပႃးၵၼ်ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸွတ်ႇလႆႈတီႈမႄႈသူၺ်ၶႃႈ။ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ယူႇၽၢႆႇႁွင်ႇတၢင်းၼိူဝ်ၶွင်ႁူင်းႁဵၼ်း ႁူင်းလိၵ်ႈလဵၼ်ႇသႃလႃး ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃႉၵႃးၶီႇ ၼႂ်းၽွင်းယၢမ်း လိူၼ် 4 မႂ်ႇၼေႃႈ။ တေဢဝ်ၼႆႉၵႂႃႇ မိူဝ်ႈၼႆႉၵေႃႈ ဢွၵ်ႇၵၼ်လၢႆလမ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တေမီးဝၼ်းပွၵ်ႈတေႃႇ ဝႃႈဝၼ်းပွၵ်ႈတေႃႇႁူဝ်မိူဝ်ႈၼႆႉ လၢႆလမ်းၼေႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၸၼေႇ ဝၼ်းသဝ် တီႈ 16 တၼင်းၼူၺ်ႇ ဝၼ်းတိတ်ႉ တီႈ 10 ဢၼ်ၼႆႉၶႃႈ ဝၼ်းတိတ်ႉ တီႈ 17 ၶႃႈ။ ယဝ်ႉၵေႃႈ ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 21 သွၵ်ႉၵျႃႇ ဝၼ်းသုၵ်း တီႈ 22 ယဝ်ႉၵေႃႈ ၸၼေႇ ဝၼ်းသဝ် တီႈ 23 လိူၼ် 4 မူၼ်းၵေႃႈ ဢွၵ်ႇလႆႈလီၼႃႇ ဝၼ်း တၼင်းၼူၺ်ႇ ဝၼ်းတိတ်ႉတီႈ 24 ပဵၼ်လိူၼ်သီႇမူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ဢူဝ်းလူဝ်းလူဝ်းလူဝ်း ၽႂ်တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်သီႇမူၼ်း ၶႅမ်ႉလီၼႃႇၶႃႈ။ တႆႈပၼ်လုၵ်ႈပၼ်လၢၼ် တႆႈပၼ်လုၵ်ႈပၼ်လၢင်း တႆႈပၼ်ပေႃႈပၼ်မႄႈ ၽူဝ်တႆႈပၼ်မေး မေးတႆႈပၼ်ၽူဝ် တႆႈပၼ်ၼႃႈႁိူၼ်းတႃယေး ၸႃႉၸိူဝ်းၼႆႉ ၶႅမ်ႉလီၼႃႇ။ လိူၼ်သီႇမူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 24 ၵူၺ်းၼႃႇ ၵူႈၸိူဝ်ႉၸၢတ်ႈတေတႆႈ ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈၵၼ်ၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 လႆႈလီၼႃႇၶႃႈ။ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸွၵ်ႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပီႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပီႇ မီးမၢႆၽူင်း တွႆႇသၢႆမၢႆၽူင်း ႁၼ်ႁႃၵၼ်ဢဝ်ၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸွၵ်ႇၵူႈၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ယဝ်ႉၵေႃႈ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸွၵ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်း ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႈၸွၵ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်းလိူၼ်သီႇမႂ်ႇ တေၶၢႆႉတီႈယူႇတီႈၵိၼ်တီႈသဝ်း မီးဝၼ်းၸၼေႇ ဝၼ်းသဝ် တီႈ 16 တၼင်းၼူၺ်ႇ ဝၼ်းတိတ်ႉတီႈ 17 ပွၵ်ႈတႃႇႁူး ဝၼ်းပုတ်ႉတီႈ 21 ဝၼ်းၸၼေႇ ဝၼ်းသဝ် တီႈ 23 တၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ်သီႇမူၼ်း တႃႇတီႈတေၶၢႆႉတီႈယူႇတီႈၵိၼ်ၶႃႈ။ လူင်းၼႃႈၵၢၼ်မႂ်ႇ မီးဝၼ်းသွၵ်ႉၵျႃႇတီႈ 15 သုၵ်းတီႈ 15 ၸၼေႇ ဝၼ်းသဝ် တီႈ 16 ဝၼ်းတီႈ 17 တၼင်းၼူၺ်ႇ ဝၼ်းတီႈ 21 ဝၼ်းပွၵ်ႈတႃႇႁူး သွၵ်ႉၵျႃႇတီႈ 22 ၸၼေႇတီႈ 23 တၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ်သီႇမူၼ်း ဢၼ်ၼႆႉ တႃႇတီႈတေလူင်းၼႃႈၵၢၼ်မႂ်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸွၵ်ႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မီးႁႂ်ႈပုၵ်ႈၸွၵ်ႇတီႈလဵဝ်ၵူၺ်းၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵေႃႈၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸွၵ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ၸွင်ႇပိူၼ်ႈၽုၺ်ႇ ပေႃႈၸေးလေး ၽုၺ်ႇၶႃႈဢေႃႈ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ ၵူၺ်းၼႃႇဝႃႈ ၵႂႃႇပုၵ်ႈၸွၵ်ႇမႃးယဝ်ႉ မိူဝ်ႈၽုၵ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ ၸႃႉၸိူဝ်းပိူၼ်ႈလႆႈၸူၵ်ႈလႆႈလၢပ်ႈၵၼ်ယူႇတႃႇသေႇ ပိူၼ်ႈၵေႃႈတႆႈၵၼ် ယွၼ်းသုၼ်ႇယွၼ်းလၢပ်ႈ ပိုတ်ႇၽုၺ်ႇၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၼမ်လိူင်ႇၵႂႃႇၼႃႈ ႁႂ်ႈဢဝ်ၽႆးၸပ်းတဵၼ်းတႆႈ သူးတွင်းတိူင်ႇလႆႈၶႃႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 ၵၢင်ၼႂ်လႆႈၵၢင်ၶမ်ႈလီ။ ဝဵင်းၵဵင်းမႆႇ ပေႃးတေၵႂႃႇပုၵ်ႈၸွၵ်ႇၼႂ်းဝဵင်း ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်း ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ။ တီႈမီးငဝ်းမႆႉၺွင်ႇၼမ်ၼမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ လုၵ်းတီႈ 5 ႁွင်ႈတီႈ 5 တီႈပိူၼ်ႈမီးလေႃႉမႃႉ ဝဵင်းၵဵင်းမႆႇ မီးတီႈၼၼ်ႈတီႈလဵဝ်ၵူၺ်းၶႃႈ လေႃႉမႃႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸွၵ်ႇ ၶွင်တႄႉတႄႉလႆႈတီႈၼၼ်ႈ လုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၵေႃႈ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 14 ၼႂ်းလိူၼ်ႁူဝ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်သီႇမႂ်ႇ ၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇ ၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီးယူႇ။ ၵူၺ်းၼႃႇ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ပဵၼ်ၼင်ႇၼႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ၸိူဝ်းၸႃႉၵႂႃႇပုၵ်ႉၸေႃႇတဵၼ်းမႃးဝႆႉၵေႃႈ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉလႄႈ ၵႂႃႇတႃႇပႆတၢင်းတၢင်းၼမ်ႉ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၽုၵ်ႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ ၵူၺ်းၼႃႇဝႃႈ တၢၼ်ႇတႃႇယႃႇယႃႇတႃႇ ႁဵတ်းလႆႈမိူဝ်ႈၽုၵ်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉၶွပ်ႈၶူဝ်းၵုၼ်ႇလႆႈလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ တႃႇၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ ပဵၼ်ပုၼ်ႈၽွၼ်းလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ပႃႇၶဝ်ႈသႆး ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပုၼ်ႇၼတိထိၶႃႈ။ တေၸႃႉႁဵၼ်းလိၵ်ႈႁဵၼ်းလၢႆး တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင် ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၵႅပ်ႈတိၼ် လႆႈဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလီၶႃႈ ၸႃႉၸိူဝ်းၼႆႉ။ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇၵဵဝ်ႇၸတႃႇ ပိုတ်ႇၽုၺ်ႇၽၵ်းတူၵၢၵ်ႇသေႃးသဵၼ်ႈတၢင်း ပၼ်ၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၼမ်လိူင်ႇၵႂႃႇၼႃႈ။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ၽႂ်ၸပ်းတဵၼ်းတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၼၼ်ႉ ပဵၼ်ဝၼ်းၵဝ်ႈၵွင်ပႃးထႅင်ႈ ပဵၼ်လိူၼ် 4 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉထႅင်ႈ ထိုင်ႁႂ်ႈပီႈၼွင်ႉႁဝ်းၶႃႈ ၽႂ်ၸပ်းတဵၼ်းတႆႈၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉမိူင်းၵိုင် လၢႆးၶႃႈ ၵပ်းသိုပ်ႇပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉလႆႈၶႃႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်ႉၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇ ပုၵ်ႉၸေႃႇၶွင်တႄႉတႄႉမႃးတႆႈ ဢၵျူဝ်းဢမျၢတ်ႈ ၼမ်ႉတွၼ်းႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ ၶႅၼ်းတေႃႈ သူးတွင်းတိူင်ႇဢဝ် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉလႆႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ယူႇလီမၢၵ်ႈမီး ၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵိၼ် ဢမ်ႇသဵင်ႈလူႇဢမ်ႇသဵင်ႈၼုင်ႈ ဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်း ၵႂႃႇလႄႇၽင်ႇၼမ်ႉမၢဝ်း ႁၼ်သၢဝ်ၼွင်ႉၼၢင်းလဝ်ႈ ၸၢႆးမိူဝ်ႈလႂ်ၸႂ်ၸပ်း ႁူဝ်ၸႂ်ၼၢင်းဢွၼ်ႇ ပီႈၸွင်ႇႁၵ်ႉၸၢႆးပီႈလႆႈ ၶႂ်ႈယွၼ်းထၢမ်ၼွင်ႉဢွၼ်ႇယဝ်ႉ။ ၼၢင်းၼွင်ႉၵူၼ်းလီဢိူၺ်း ၶႂ်ႈၶိုၼ်းထၢမ်တူၺ်း ၽွင်းၸၢႆးမိူဝ်းၽႅဝ်ႁိူၼ်း ၸၢႆးႁဝ်းႁၵ်ႉၼွင်ႉယူႇ ဢွၵ်ႇၸႂ်ဢွၵ်ႇၶေႃ ၶိုၼ်းၶႂ်ႈႁၼ်ၼႃႈ